ၶၢဝ်ႇ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄး တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းႁႃႈၵေႃႉ ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၽူႈႁပ်ႉထွမ်ႇငိၼ်းၶၢဝ်ႇငၢဝ်းႁဝ်းၶဝ် တင်းသဵင်ႈၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ တီႈၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 1 လိူၼ်ထူၼ်ႈ 7 ပီ 2025 ၼႆၶႃႈ။ ဢေႃႈၶႃႈ ၼႂ်းၸွမ်းၼင်ႇႁူဝ်ၶေႃႈၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄး တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းႁႃႈၵေႃႉ ၼႆၼၼ်ႉသေ တေဢဝ်တင်းၶၢဝ်ႇငၢဝ်းတွၼ်ႈၼႆႉ တေမႃးသိုပ်ႇပိုၼ်ၽႄႈၶႃႈဢေႃႈ။ မိူဝ်ႈဝၼ်းထီႉ 29 ဝၼ်း လိူၼ်ထူၼ်ႈ 6 ပီ 2025 ယၢမ်းဝၢႆးဝၼ်း 2 မူင်းၶိုင်ႈ သိုၵ်းမၢၼ်ႈယိုတ်းမိူင်း တင်ႈၸႂ်ဢဝ်ၶိူင်ႈမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇ တီႈပွၵ်ႉၼိုင်ႈလႄႈ တီႈၵျွင်းတႆးၵမ်ႇပေႃးၸႃႉ ဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ။ ယွၼ်ႉမၢၵ်ႇၶိူင်ႈမိၼ်သိုၵ်းမၢၼ်ႈၼႆႉသေ တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းႁႃႈၵေႃႉ။ ၼႂ်းၼၼ်ႉ ပႃးၼၢင်းယိင်းသၢမ်ၵေႃႉ ၵူၼ်းၸၢႆးသွင်ၵေႃႉလႄႈ ႁိူၼ်းယေးလူႉၵွႆၸွမ်းထႅင်ႈ 15 လင် ဝႃႈၼႆ။ ၵူၼ်းပိုၼ်ႉတီႈဝဵင်းၵျွၵ်ႉမႄး လၢတ်ႈတီႈၽူႈတွႆႇႁွၵ်ႈဝႃႈ ၶိူင်ႈမိၼ်ၶဝ်ဢဝ်မၢၵ်ႇမႃးပွႆႇမၢၵ်ႇသႂ်ႇတၢင်းၽၢႆႇၸၢၼ်းၵျွင်းမုၼ်ၸဝ်ႈ တီႈၵျွင်းတႆးၼႆႉ တိူဝ်ႉၺႃးသိမ်ႇလႄႈ ၸွတ်ႇလွပ်ႈလူႉၵွႆတင်းၼမ်။ ႁၢၼ်ႉၶၢႆၾူၼ်း ႁၢၼ်ႉၶၢႆယႃႈယႃ ၸိူဝ်းၼႆႉၵေႃႈ လူႉၵွႆၸွမ်းထႅင်ႈ။ လွင်ႈၵူၼ်းမၢတ်ႇၸဵပ်းတႄႉ တေမီးႁႃႈၵေႃႉ။ မၢၵ်ႇဢၼ်ၶဝ်မႃးပွႆႇၼႆႉ တင်းမူတ်းတေမီးသွင်လုၵ်ႈ ဝႃႈၼႆ။ ၼႂ်းၶၢဝ်းတၢင်း 1 ဝူင်ႈၵူၺ်း သိုၵ်းမၢၼ်ႈဢဝ်ၶိူင်ႈမိၼ်ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄးၼႆႉ မီးၵႂႃႇဢမ်ႇယွမ်းသၢမ်ပွၵ်ႈယဝ်ႉ။ ၸၢၵ်ႇမၢၵ်ႇတိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းလူႉတၢႆလႄႈ ႁိူၼ်းယေးလူႉၵွႆၸွမ်းတင်းၼမ် ဝႃႈၼႆ။ ၽၢႆႇတပ်ႉသိုၵ်းတဢၢင်း TNLA ပိုၼ်ၽၢဝ်ႇဢွၵ်ႇဝႆႉဝႃႈ လွင်ႈသိုၵ်းမၢၼ်ႈပွႆႇမၢၵ်ႇသႂ်ႇမိူဝ်ႈဝႃးၼႆႉ သိုၵ်းမၢၼ်ႈဢဝ်ၶိူင်ႈမိၼ်ၸႅတ်ႉၾၢႆႇတႃႇ မႃးပွႆႇမၢၵ်ႇသႂ်ႇ ပဵၼ်မၢၵ်ႇၼမ်ႉၼၵ်း 250 ပွင်ႇ ပွႆႇသႂ်ႇသွင်လုၵ်ႈလႄႈ တိူဝ်ႉၺႃးၼၢင်းယိင်းသွင်ၵေႃႉ ၵူၼ်းၸၢႆးသီႇၵေႃႉ လႆႈတိူဝ်ႉမၢတ်ႇၸဵပ်း။ လိူဝ်ၼၼ်ႉ ႁိူၼ်းယေးလူႉၵွႆၸွမ်း 10 လင် ဝႃႈၼႆ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ ပႃးဝႆႉဝႃႈ ၼႂ်းဝၼ်းထီႉ 24 ထိုင်ဝၼ်းထီႉ 26 ဝၼ်း 6 လိူၼ် ပီ 2025 ၼၼ်ႉၵေႃႈ သိုၵ်းမၢၼ်ႈဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇသီႇလုၵ်ႈလႄႈ တိူဝ်ႉၺႃးၵူၼ်းမိူင်းလူႉတၢႆႁႃႈၵေႃႉ မၢတ်ႇၸဵပ်း 16 ၵေႃႉ။ ၼႂ်းၼၼ်ႉ ပႃးလုၵ်ႈဢွၼ်ႇသွင်ၵေႃႉ ႁူင်းႁဵၼ်းလူႉၵွႆသွင်လင်လႄႈ ႁိူၼ်းယေးၵူၼ်းပိုၼ်ႉတီႈလူႉၵွႆ 50 လင် ဝႃႈၼႆ။ ဝၢႆးလင်သိုၵ်းမၢၼ်ႈႁဵတ်းပၢင်ၵုမ်တီႈၼေႇပျီႇတေႃႇ လွင်ႈငမ်းယဵၼ်ၾူဝ်ႇရမ်ႇ ၼႂ်းဝၼ်းထီႉ 25 ထိုင်ဝၼ်းထီႉ 27 မႃးၼၼ်ႉ သိုၵ်းမၢၼ်ႈၵႆႉဢဝ်ၶိူင်ႈမိၼ်မႃးပွႆႇမၢၵ်ႇသႂ်ႇတီႈဝဵင်း ဢၼ်သိုၵ်းတဢၢင်း TNLA ၶဝ်ၵုမ်းၵမ် မိူၼ်ၼင်ႇ မိူင်းၵုတ်ႈ ၵျွၵ်ႉမႄး လႄႈ ဝဵင်းၼွင်ၶဵဝ် ၸိူဝ်းၼႆႉ ဝႃႈၼႆ။ ယၢမ်းလဵဝ် သိုၵ်းမၢၼ်ႈတင်းသိုၵ်းတဢၢင်းလႄႈ ၸုမ်းႁူမ်ႈႁွမ်း ပဵၼ်ပၢင်တိုၵ်းၵၼ်ဝႆႉ ၼႂ်းၸႄႈဝဵင်းၼွင်ၶဵဝ် ႁၢဝ်ႈႁႅင်း။ ၽၢႆႇသိုၵ်းမၢၼ်ႈသမ်ႉ ဢဝ်တရူၼ်း ဢဝ်ၶိူင်ႈၵွင်ႈလူင်လႄႈ ၶိူင်ႈမိၼ်ၸိူဝ်းၼႆႉ ပွႆႇမၢၵ်ႇပိုတ်းယိုဝ်းၸွႆႈ ႁဵတ်းႁႂ်ႈၵူၼ်းမိူင်းၼွင်ၶဵဝ် လႆႈပၢႆႈၽေးသိုၵ်း ဢမ်ႇယွမ်း 2000 ပၢႆ လႆႈပၢႆႈယူႇဝႆႉၼႂ်းဝဵင်းၵျွၵ်ႉမႄး။ ယၢမ်းလဵဝ် လူဝ်ႇတၢင်းၸွႆႈထႅမ်ၶဝ်ႈၼမ်ႉတၢင်းၵိၼ် ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၶိူင်ႈမိၼ်သိုၵ်းမၢၼ်ႈ ပွႆႇမၢၵ်ႇသႂ်ႇတီႈဝဵင်းၵျွၵ်ႉမႄး တိူဝ်ႉၺႃးၵူၼ်းမိူင်းမၢတ်ႇၸဵပ်းႁႃႈၵေႃႉ ၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ယိင်းသဵဝ်ႈၶဝ် ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။